မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလၢႆးသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁွင်ႈပွႆႇငဝ်းႁၢင်ႈသဵင် တီႈဝိထယုၵူႈဝူင်ႈဢေႃႈ။ တွၼ်ႈတႃႇဝၼ်းၼႆႉတႄႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ၸတ်းႁဵတ်းပၢင်ဢုပ်ႇၵုမ်ၽိုၵ်းၽွၼ်ႉ တႃႇႁၢင်ႈႁႅၼ်းပၢင်ၵုမ်ၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈၸၢဝ်းၶိူဝ်းတႆး။ ၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ BNI ႁူမ်ႈၵၼ်ၸတ်းႁဵတ်းပၢင်သွၼ် ၵဵဝ်ႇၵပ်းလွင်ႈၸၢင်ႈပဵၼ် ပတိၶၢတ်ႈလႄႈ လွင်ႈယဵတ်ႈမွၼ်။ ၸဝ်ႈသင်ႇၶႃႇလႄႈ ၵူၼ်းမိူင်းဝဵင်းလၢင်းၶိူဝ်း ႁူမ်ႈၵၼ်တီႇၽဵဝ်ႈထၢမ်ႇ ဢၼ်တေပဵၼ်မႃး တီႈၸဝ်ႈၶူးဝႃးဝုၼ်းၸုမ်ႉ တိုဝ်းၵမ်တြႃး တဵမ်ၸိူဝ်းၼႆႉၶႃႈဢေႃႈ။ ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ဢၼ်ၸွမ်သိုၵ်းလူင်ယွတ်ႈသိုၵ်း ပဵၼ်ႁူဝ်ပဝ်ႈဝႆႉၼၼ်ႉ ၸတ်းႁဵတ်းပၢင်ဢုပ်ႇၵုမ်ၽိုၵ်းၽွၼ်ႉ တႃႇႁၢင်ႈႁႅၼ်း ပၢင်ၵုမ်ၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈၸၢဝ်းၶိူဝ်းတႆး တႃႇၶၢဝ်းတၢင်း 5 ဝၼ်းၼႆၶႃႈဢေႃႈ။ တႃႇၸၼ်ႉဢၼ်ၸိူဝ်ႉၸၢတ်ႈၼၼ်ႉၼေႃႈ ႁဝ်းတေၼေႃႈ လႆႈတႃႇတေႁဵတ်းတီႈလၢင်းၶိူဝ်းၼၼ်ႉၼႃႇ ဝႃႈမိူဝ်ႈပႆႇၼေႃႈ ႁဵတ်းတီႈဢမျူဝ်းတႃးသဵၼ်ႈ ႁဝ်းတေၸတ်းႁဵတ်းဝွၵ်ႉသျွပ်ႉၼႃႇ ဝွၵ်ႉသျွပ်ႉဢွၼ်တၢင်း ႁဵတ်းဝွၵ်ႉသျွပ်ႉဢေႃႈၼႆၵေႃႈ ႁဝ်းႁၢမ်ႈထႅင်ႈၼေႃႈ ၶိုၼ်းႁူပ်ႉထူပ်းၵူၼ်းမိူင်းထႅင်ႈ ႁၢမ်ႈပႆႇႁဵတ်းဢၵျူဝ်းမၼ်းထႅင်ႈၼၼ်ႉၼႃႇ ပေႃးဢၵျူဝ်းမၼ်းယဝ်ႉၼေႃႈ ၵွၼ်ႇၵႆႉၵႂႃႇတီႈလၢင်းၶိူဝ်းၼၼ်ႉၼႃႇ တေမႃးပဵၼ်ၸၼ်ႉ ပဵၼ်ၸၼ်ႉၼၼ်ႉၼႃႇ။ A minority into a majority in your own area. ပၢင်ၽိုၵ်းၽွၼ်ႉၼႆႉ ၸတ်းႁဵတ်းဝၼ်းထီႉ 11 တေႃႇ 15 လိူၼ်တီႇသႅမ်ႇပႃႇ တီႈဝဵင်းလူင်တူၼ်ႈတီး။ ၼႂ်းၶၢဝ်းတၢင်း 5 ဝၼ်းၼႆႉ ၸႅၵ်ႇပဵၼ်ႁႃႈၸုမ်းသေ ဢုပ်ႇၵၼ်ႁူဝ်ၶေႃႈၼႂ်းႁႃႈဢၼ်။ ႁူဝ်ၶေႃႈၵၢၼ်မိူင်း ၸတ်းႁဵတ်းတီႈႁူင်းႁႅမ်း PH၊ ၵၢၼ်ႁူမ်ႇလူမ်ႈသမ်ႉ ဢုပ်ႇဢူဝ်းၵၼ်တီႈႁူင်းႁႅမ်း Cherry Queen၊ ႁူဝ်ၶေႃႈတီႈလိၼ်လႄႈသၽႃႇဝသမ်ႉ ဢုပ်ႇဢူဝ်းၵၼ်တီႈႁူင်းႁႅမ်း Royal Star၊ ၵၢၼ်မၢၵ်ႈမီးလႄႈၵၢၼ်တူင်ႇဝူင်းသမ်ႉ ၸတ်းတီႈႁူင်းႁႅမ်းႁၵ်ႉႁွမ်လႄႈႁူင်းႁႅမ်း တွင်ႇၵျီးသီးတီး။ လုၵ်ႈၸုမ်း CSSU မႃးၶဝ်ႈႁူမ်ႈမွၵ်ႈ 150။ မိူဝ်ႈတီႈဢၵျူဝ်းၼၼ်ႉၼႃႇ ႁဝ်းၵေႃႈတေႁူပ်ႉထူပ်းဢၼ်တီႈၵူၼ်းမိူင်းထႅင်ႈၼေႃႈ တေၽိတ်ႈမွၵ်ႇတီႈၽူႈတၢင်တူဝ်ၵူၼ်းမိူင်းႁဝ်းၼေႃႈ ႁႂ်ႈမႃး ႁဝ်းတေႁဵတ်းဢၼ်ၸၼ်ႉဢမျူဝ်းတႃးသဵၼ်ႈၼၼ်ႉ ႁႂ်ႈပႃးၼေႃႈ သဵင်ႁူဝ်ၸႂ်ဢၼ်ၵူၼ်းမိူင်းႁဝ်းၼေႃႈ ဢၼ်မီးၼေႃႈ ၵွပ်ႈပိူဝ်ႈႁဝ်းႁဵတ်းတႃႇၸၢဝ်းၶိူဝ်းၼေႃႈ ၸိူဝ်ႉၶိူဝ်းတႆးၼၼ်ႉၼႃႇ ဝႃႈၸိူဝ်ႉၶိူဝ်းတႆးၼႆႉၵေႃႈ မၼ်းၸင်ႇဝႃႈ တီႈၼႂ်းမိူင်း ဢၼ်ယူႇၼႂ်းမိူင်းတႆးၼႆႉၵူၺ်း ဢၼ်တႆးႁဝ်းဢၼ်ယူႇဝႆႉၼေႃႈ ၼႂ်းမိူင်းႁူမ်ႈတုမ်ၼႆႉၼေႃႈ တၢင်ႇမိူင်းၸိူဝ်းၼၼ်ႉၵေႃႈ တေႁႂ်ႈပႃးၵၢင်ၸႂ်ၶဝ်ၼၼ်ႉၵၼ်။ မိူဝ်ႈဢၼ်တေၸတ်းႁဵတ်းၼၼ်ႉၵေႃႈ ဝူၼ်ႉဝႆႉဝႃႈ တေၸတ်းႁဵတ်းတီႈၼေႃႈ တူၼ်ႈတီးၼႆႉ ဝူၼ်ႉဝႆႉ ၽႅၼ်ဝႆႉၸိူင်ႉၼၼ်ၼႃႇ။ တေလူင်းပိုၼ်ႉတီႈႁူပ်ႉထူပ်းၵူၼ်းမိူင်း ၼႂ်းမိူင်းတႆး ၼွၵ်ႈမိူင်းတႆး မွၵ်ႈ 16 တီႈ။ ပၢင်ၵုမ်ၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈတႆး တီႈလၢင်းၶိူဝ်းတႄႉ တေဢၢၼ်းၸတ်းႁဵတ်း ၼႂ်းလိူၼ်ၸၼ်ႇဝႃႇရီႇ 2018 ၼႆၶႃႈဢေႃႈ။ ငဝ်းလၢႆးဢၼ်တေႃႈလဵဝ်ၼႆႉၼႆႉ ၵူၼ်းမိူင်းႁဝ်းၼႆႉၵေႃႈ မၼ်းႁူပွင်ႇတႃလႅင်းမႃး တင်းၼမ်ယဝ်ႉၼႃႇ ၶဝ်ႈၸႂ်မႃးယဝ်ႉၼႃႇ ၵၢၼ်ဢၼ်ၼေႃႈ ၵၢၼ်ဝၢၼ်ႈၵၢၼ်မိူင်းၼေႃႈ ဢၼ်တႃႇႁဝ်းဢၼ်တေၶိုၼ်ႈယႂ်ႇၼႆႉၼႃႇ ဝႃႈႁဝ်းလူဝ်ႇႁူမ်ႈၵၼ် ႁဝ်းလူဝ်ႇပႃးၵၼ်ၵူႈၵေႃႉၼႃႇ ၵူၼ်းမိူင်းႁဝ်းၵေႃႈ ပွင်ႇၸႂ်မႃးၵမ်ႈၼမ်ယဝ်ႉၼႃႇ ပွင်ႇၸႂ်မႃးၵမ်ႈၼမ်ယဝ်ႉ။ ပၢင်ဢုပ်ႇၵုမ်ၵၼ်ၸိူင်ႉၼႆၼႆႉ မိူဝ်ႈပူၼ်ႉမႃး ႁၢင်လိူၼ်ၸၼ်ႇဝႃႇရီႇ 2017 ၼၼ်ႉၵေႃႈ ၸတ်းႁဵတ်းပွၵ်ႈၼိုင်ႈယဝ်ႉၼႆၶႃႈဢေႃႈ။ တႃႇႁႂ်ႈလွင်ႈႁဵတ်းႁၢႆႉၸႃႉ ၼိူဝ်ၼၢင်းယိင်း ဝၢႆးႁၢႆၵႂႃႇၼႆသေ ၸုမ်းတူင်ႇဝူင်းၵူၼ်းလၢႆလၢႆၸုမ်း ဢၼ်မီးတီႈတူၼ်ႈတီး ႁူမ်ႈၵၼ်ၸတ်းႁဵတ်းပၢင်ၵႅဝ်ႈ ဝၼ်းၵိုတ်းယိုတ်းလွင်ႈႁဵတ်းႁၢႆႉၸႃႉ ၼိူဝ်ၼၢင်းယိင်းၼႆၶႃႈဢေႃႈ။ ပၢင်ၵႅဝ်ႈဝၼ်းၵိုတ်းယိုတ်းလွင်ႈႁဵတ်းႁၢႆႉၸႃႉ ၼိူဝ်ၼၢင်းယိင်းၼႆႉ ၸတ်းႁဵတ်းမိူဝ်ႈဝၼ်းထီႉ 9 လိူၼ်တီႇသႅမ်ႇပႃႇ တီႈႁူင်းႁေႃၵေႃလိၵ်ႈလၢႆးလႄႈၾိင်ႈငႄႈတႆး ဝဵင်းလူင်တူၼ်ႈတီး။ လွင်ႈဝႃႈမီးပၵ်းပိူင်မၢႆမီႈ ဢၼ်ႁႄႉၵင်ႈပၼ် တွၼ်ႈတႃႇၼၢင်းယိင်းယူႇ ဢၼ်ဝႃႈၼၼ်ႉ ၶႂ်ႈႁႂ်ႈၼၢင်းယိင်းလႄႈ ၵူၼ်းတင်းၼမ်ႁူႉ။ လိူဝ်ၼၼ်ႉ ၸဵမ်ယိင်းၸဵမ်ၸၢႆး ႁႂ်ႈလႆႈႁူမ်ႈၵၼ်သၢၼ်ၶတ်း လွင်ႈႁဵတ်းႁၢႆႉၸႃႉ ၼိူဝ်ၼၢင်းယိင်း ၸဵမ်ၸိူဝ်းၼႆႉ။ ကမ္ဘာလုံးက လုပ်လာ 2012 ကတည်းက လုပ်လာတယ် နှစ်စဉ်နှစ်တိုင်းပေါ့။ 2012 ဆိုတော့ 17 ဆိုတော့ 5 နှစ် 6 နှစ် တော့ ရှိပြီပေါ့။ ပၢင်ၵႅဝ်ႈၼႆႉ ၸတ်းႁဵတ်းမႃးမိူဝ်ႈ 2012 မီးမွၵ်ႈ 5-6 ပီယဝ်ႉ။ ၵူၼ်းၸိူဝ်းမႃးၶိုၼ်ႈႁွတ်ႈၵေႃႈ တိူဝ်းလိူဝ်မႃးၵူႈပီ ဢမ်ႇႁၼ်ယွမ်းၵႂႃႇၼင်ႇၵဝ်ႇ။ ယွၼ်ႉၵူၼ်းမိူင်းသူၼ်ၸႂ်ၶဝ်ႈမႃးၼမ်လႄႈ ပႃႈၶဝ်ၵေႃႈ ယိၼ်းၸူမ်းၸွမ်း။ မိၵ်ႈမၢႆလွင်ႈဝႃႈ ပဵၼ်ၶေႃႈမၼ်ႈၵႅၼ်ႇဝႃႈ ၵူၼ်းၸၢႆးတေဢမ်ႇႁဵတ်းႁၢႆႉၸႃႉၼိူဝ်ၼၢင်းယိင်းၼႆသေ ၸင်ႇသႂ်ႇပၼ် မၢႆလၢႆးသီၶၢဝ်ၼၼ်ႉၶႃႈ။ ဝၼ်းၵိုတ်းယိုတ်းလွင်ႈႁဵတ်းႁၢႆႉၸႃႉၼိူဝ်ၼၢင်းယိင်းၼႆႉ ပဵၼ်ဝၼ်းထီႉ 25 လိူၼ်ၼူဝ်ႇဝႅမ်ႇပႃႇသေတႃႉ ယွၼ်ႉဢမ်ႇတူဝ်ႈတၼ်းၵၼ်လႄႈ ၸင်ႇလႆႈၸတ်းႁဵတ်းၼႂ်းဝၼ်းထီႉ 9 လိူၼ်တီႇသႅမ်ႇပႃႇ ဝႃႈၼႆၶႃႈဢေႃႈ။ တီႈပၢင်ၼၼ်ႉ လႆႈဢုပ်ႇဢူဝ်းၵၼ်လၢႆလၢႆလွင်ႈ မိူၼ်ၼင်ႇ ဢုပ်ႇၶႆႈၼႄၵၼ် လွင်ႈဝၼ်းသၢၼ်ၶတ်းႁဵတ်းႁၢႆႉၸႃႉၼိူဝ်ၼၢင်းယိင်းၼႆႉ ႁဵတ်းႁိုဝ်ပဵၼ်မႃး၊ ဢုပ်ႇဢူဝ်းႁႃသဵၼ်ႈတၢင်း တႃႇၵႄႈလိတ်ႈလွင်ႈႁဵတ်းႁၢႆႉၸႃႉၼိူဝ်ၼၢင်းယိင်း၊ လွင်ႈပၵ်းပိူင်မၢႆမီႈ ၵဵဝ်ႇၵပ်းၼၢင်းယိင်း ၸဵမ်ၸိူဝ်းၼႆႉ။ ဝၼ်းထီႉ 25 လိူၼ်ၼူဝ်ႇဝႅမ်ႇပႃႇ ဝၼ်းသၢၼ်ၶတ်းႁဵတ်းႁၢႆႉၸႃႉၼိူဝ်ၼၢင်းယိင်းၼႆႉ ၸတ်းႁဵတ်းမႃးၸဵမ်မိူဝ်ႈ 1981 ယူႇတီႈၸၢတ်ႈၸိုင်ႈလုမ်ႈၾႃႉ UN တႄႉ မၵ်းမၼ်ႈပၼ်မိူဝ်ႈပီ 1999 ၼႆၶႃႈဢေႃႈ။ တႃႇသၢင်ႈလွင်ႈၽွမ်ႉႁူမ်ႈ ၵေႃလိၵ်ႈလၢႆးလႄႈၾိင်ႈငႄႈတႆး ၸဵတ်းဝဵင်း ၼႂ်းၸိုင်ႈတႆးပွတ်းၸၢၼ်း ႁႂ်ႈလႆႈလွင်ႈႁူမ်ႈမိုဝ်းၵၼ် ၸွႆႈၵႄႈလိတ်ႈပၼ်ႁႃ ၼႂ်းတူင်ႇတၢင်ႇပိုၼ်ႉတီႈၼႆသေ ၵေႃလိၵ်ႈလၢႆးလႄႈၾိင်ႈငႄႈတႆး ဝဵင်းမိူင်းပၼ်ႇ ၸတ်းႁဵတ်းပၢင်ၵုမ် တီႈဝဵင်းမိူင်းပၼ်ႇ ၸိုင်ႈတႆးပွတ်းၸၢၼ်း။ ပၢင်ဢုပ်ႇၵုမ်ၼႆႉ ၸတ်းႁဵတ်းမိူဝ်ႈဝၼ်းထီႉ 13 လိူၼ်တီႇသႅမ်ႇပႃႇ တီႈႁိူၼ်းမေႃသွၼ်ၸၢႆးပီး ဝဵင်းမိူင်းပၼ်ႇ ၽူႈၶဝ်ႈႁူမ်ႈမီး 30 ပၢႆ လႆႈဢုပ်ႇဢူဝ်းၵၼ်လၢႆလွင်ႈ မိူၼ်ၼင်ႇ လွင်ႈတႃႇႁၢင်ႈႁႅၼ်းၸတ်းႁႃတီႈယူႇလႄႈ ၸွႆႈၶပ်းၶိုင်ပၼ် ႁႂ်ႈပီႈၼွင်ႉတႆး ၸိူဝ်းၵႂႃႇႁဵတ်းၵၢၼ်မိူင်းထႆးသေ ၶိုၼ်းပွၵ်ႈမိူင်းၼၼ်ႉ လႆႈမီးဝႂ်ၵပ်းတူဝ်မၢတ်ႈပုင်ႇတိၼ်ႇ ဝႂ်မူင်ႉႁေႃႁိူၼ်း ဢိင်ထွင်ႇသူႉ တႃႇဢုပ်ႇဢူဝ်းၶိုင်ပွင် ႁႂ်ႈၵေႃလိၵ်ႈလၢႆးလႄႈၾိင်ႈငႄႈတႆး ၸဵတ်းဝဵင်း လႆႈၸႂ်ႉၶိူင်ႈမၢႆလူဝ်ႇၵူဝ်ႇဢၼ်လဵဝ်ၵၼ်။ ပွႆးပီမႂ်ႇၵေႃႈ တေႁူမ်ႈၵၼ်ႁဵတ်း 1 ပီလႂ် 1 တီႈ ပၼ်ႇပုတ်ႈၵၼ်သေ ႁဵတ်းၵႂႃႇၸဵမ်ၸိူဝ်းၼႆႉ။ ၵေႃလိၵ်ႈလၢႆးလႄႈၾိင်ႈငႄႈတႆး ၸဵတ်းဝဵင်း ၼႂ်းၸိုင်ႈတႆးပွတ်းၸၢၼ်း ဢၼ်တေၵေႃႇသၢင်ႈလွင်ႈၽွမ်ႉႁူမ်ႈၵၼ်ၼႆႉတႄႉ ပဵၼ် ဝဵင်းလၢင်းၶိူဝ်း၊ မိူင်းပၼ်ႇ၊ မွၵ်ႇမၢႆႇ၊ မိူင်းၼႆး၊ ပၢင်ႇလႅင်းသၢႆ၊ ႁူဝ်မိူင်းလႄႈ ၵဵင်းတွင်း ၼႆၶႃႈဢေႃႈ။ တႃႇတေပဵၼ်တီႈၸဝ်ႈၶူးဝႃးဝုၼ်းၸုမ်ႉ တိုဝ်းၵမ်တြႃးၼႆသေ သင်ႇၶၸဝ်ႈ ၸႄႈဝဵင်းလၢင်းၶိူဝ်း ဢွၼ်ႁူဝ်ၼမ်းၼႃႈၵူၼ်းမိူင်းသေ တီႇၽဵဝ်ႈထမ်ႈ ႁႂ်ႈဢၼ်ယဝ်ႉတူဝ်ႈ ၵွၼ်ႇဝၼ်းၵိူတ်ႇၸဝ်ႈၶူးဝႃး ၼႆၶႃႈဢေႃႈ။ ပီႈၸၢႆးမွင်ႇ ဝၢၼ်ႈလူင်ပွၵ်ႉတူၵ်း ဝဵင်းလၢင်းၶိူဝ်း ၽူႈဢွၼ်ႁူဝ် သေႃႇသူၼ်း တႃႇၵႂႃႇတီႇၽဵဝ်ႈ တၢင်းၵႂႃႇထမ်ႈၼၼ်ႉ လၢတ်ႈဝႃႈ ထမ်ႈၼႆႉ ဢမ်ႇပေႃးလိုၵ်ႉသေတႃႉ ပဵၼ်တီႈဢၼ်လီယူႇမုင်ႈသႃႇ ဢမ်ႇမႆႈႁႅင်း ဢမ်ႇၵတ်းႁႅင်း ၵူၼ်းတေၶဝ်ႈလႆႈမွၵ်ႈ 30 ၵေႃႉ။ တၢင်းလင်ထမ်ႈ မီးၼမ်ႉပုင်ႇ ဢၼ်ဢွၵ်ႇၼမ်ႉမႆႈ ဢၼ်လၢၵ်ႇလၢႆးတႄႉ လုၵ်ႉတီႈၼမ်ႉပုင်ႇသေ တႅၵ်ႇပဵၼ်သွင်ၵႄႈ ၵႄႈၼိုင်ႈပဵၼ်ၼမ်ႉမႆႈ ၵႄႈၼိုင်ႈပဵၼ်ၼမ်ႉၵတ်း ပဵၼ်တီႈဢၼ်ၵိုင်ႇလႅပ်ႈ တႃႇတိုဝ်းၵမ်သိၼ်ထမ်းတြႃး ဝႃႈၼႆၶႃႈဢေႃႈ။ တႄႇဢဝ်ဝၼ်းထီႉ 4 လိူၼ်တီႇသႅမ်ႇပႃႇမႃး သင်ႇၶၸဝ်ႈဝဵင်းလၢင်းၶိူဝ်း ဢွၼ်ႁူဝ်ၼမ်းၼႃႈၵူၼ်းၼုမ်ႇ ၵူၼ်းၼႂ်းပိုၼ်ႉတီႈသေ ၵႂႃႇတီႇၽဵဝ်ႈယူႇၵူႈဝၼ်း တေဢၢၼ်းသိူဝ်ႇတၢင်း ႁႂ်ႈလူတ်ႉၶဝ်ႈထိုင်လႆႈတီႈထမ်ႈ တေႁဵတ်းပႃးၵျွင်းသွမ်းၵမ်းလဵဝ် ဝႃႈၼႆၶႃႈ။ ၸဝ်ႈတႃႇၼ တႃႇလုမ်းလႃးထမ်ႈလႄႈ သိူဝ်ႇတၢင်းတႄႉပဵၼ် ၸုမ်းမႁႃႇၸႃႇ ဢႅတ်ႉသ် သၢမ်တူဝ် ပၢင်ႇလႅင်းသႂ် ၽူႈၵွၼ်းတိူင်းၸႄႈတွၼ်ႈ ၽူႈၵွၼ်းၸႄႈတွၼ်ႈ သင်ႇၶၸဝ်ႈလႄႈ ၵူၼ်းမိူင်းလၢင်းၶိူဝ်း ၸဵမ်ၸိူဝ်းၼႆႉၶႃႈဢေႃႈ။ ထမ်ႈၼႆႉတႄႉ မီးမႃးၸဵမ်မိူဝ်ႈပၢၼ်ပူႇမွၼ်ႇ တီႈမိူဝ်ႈသိုၵ်းၵမ်ႇၽႃႇလူင်ပွၵ်ႈသွင် မီးယၢင်းၵလိူဝ်း ပၢႆႈသိုၵ်းမႃးသွၼ်ႈယူႇလႄႈ လႆႈၸိုဝ်ႈဝႃႈ ထမ်ႈၵလိူဝ်း။ မိူဝ်ႈပီ 2015 ၶူးဝႃးဝုၼ်းၸုမ်ႉ ၵျွမ်ႉမႃးႁေႃးထမ်းတြႃး တီႈပၢင်ပွႆးၺီႇလႃႇၶၢမ်ႇ လၢင်းၶိူဝ်းသေ ဢထိထၢၼ်ႇႁၼ်မႅၼ်ႈလႄႈ သင်ႇလၢတ်ႈၵူၼ်းဝၢၼ်ႈ ႁႂ်ႈလုမ်းလႃးပၼ်။ ယၢမ်းလဵဝ်တႄႉ သင်ႇၶၸဝ်ႈၶဝ် ဢွၼ်ၵၼ်ႁွင်ႉၸိုဝ်ႈဝႃႈ ထမ်ႈၽႃလူင် သိၼ်ထမ်း ပေႃႈၶူးဝႃးဝုၼ်းၸုမ်ႉ ဝႃႈၼႆဝႆႉၶႃႈဢေႃႈ။ လႄႈ လႆႈမႃးႁၼ်ပႃးတီႈၼမ်ႉမႆႈၶႃႈၼေႃႈ၊ ၼမ်ႉမႆႈဢွၵ်ႇမႃး သၽႃႇဝ ဢွၵ်ႇမႃးလိူတ်ႇသၢၼ်သၢၼ်ၶႃႈၼႃႈ၊ ဢေႃႈ လိူတ်ႇမႃး လိူတ်ႇသၢၼ်သၢၼ် ဢွၵ်ႇမႃးတီႈတႂ်ႈမၢၵ်ႇႁိၼ်ၶႃႈ။ ထမ်ႈၼႆႉမီးတီႈဝၢၼ်ႈၼႃးလိၼ်း ဢိူင်ႇၼမ်ႉတွၼ် ၸႄႈဝဵင်းလၢင်းၶိူဝ်း၊ လုၵ်ႉဝၢၼ်ႈၼႃးလိၼ်း ပႆၵႂႃႇထႅင်ႈ ႁိုင်မွၵ်ႈ 1 ၸူဝ်ႈမူင်း၊ မီးၾၢႆႇၸၢၼ်းဝဵင်းလၢင်းၶိူဝ်း ယၢၼ်ၵႆမွၵ်ႈ 10 လၵ်းၼႆၶႃႈဢေႃႈ။ ယိူင်းဢၢၼ်းႁႂ်ႈၽူႈသိုဝ်ႇၶၢဝ်ႇ မေႃငိူင်ႉဝႄႈၶေႃႈၵႂၢမ်း ဢၼ်ၸၢင်ႈပဵၼ်ပၼ်ႁႃ ဢၼ်ၸၢင်ႈပဵၼ်ပတိၶၢတ်ႈတေႃႇၵၼ်ၼႆသေ Burma News International BNI၊ IMS လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ႁူမ်ႈၵၼ်ၸတ်းႁဵတ်းပၢင်သွၼ် လွင်ႈႁၢႆးငၢၼ်းၶၢဝ်ႇ ၵဵဝ်ႇၵပ်းလွင်ႈဢၼ်ၸၢင်ႈပဵၼ်ပတိၶၢတ်ႈလႄႈ လွင်ႈယဵတ်ႇမွၼ် Conflict Sensitive Journalism and Anti-Corruption ပွၵ်ႈၵမ်းႁႅၵ်ႈၼႆၶႃႈဢေႃႈ။ ယိူင်းဢၢၼ်းတႄႉၵေႃႈ ၵွပ်ႈပိူဝ်ႈဝႃႈ ၼႂ်းမိူင်းတႆးႁဝ်းၵေႃႈ မီးၵူၼ်းႁဵတ်းၵၢၼ်ၶၢဝ်ႇၵေႃႈ မၼ်းၵေႃႈၼမ်၊ သမ်ႉထႅင်ႈ ၵၢပ်ႈပၢၼ်သူဝ်ႇသျႄႇမီႇတီႇယႃႇၼႆႉၵေႃႈ ႁိူဝ်ႈႁိူင်း၊ ၾၢႆႇၼိုင်ႈၵေႃႈ ၼႂ်းမိူင်းတႆးႁဝ်းၶႃႈၼႆႉ ၽႅၼ်ႇလိၼ်ၵေႃႈၵႂၢင်ႈ၊ ပိုၼ်းၵေႃႈမီးမႃးယၢဝ်းၼၢၼ်း၊ သမ်ႉထႅင်ႈ တေလႆႈဝႃႈ ၶူဝ်းႁႄႈၶူဝ်းတိုၼ်းၵေႃႈ ဢွၵ်ႇၼမ်၊ ငိုၼ်းဝႃႈ ၶမ်းဝႃႈ ထၢၼ်ႇႁိၼ်ဝႃႈ သႅင်ဝႃႈ ၸိူဝ်းၼႆႉ မၼ်းမီးၵူႈယၢင်ႇ။ သမ်ႉထႅင်ႈ လွင်ႈၵူၼ်းယူႇသဝ်းၵေႃႈၼမ်၊ မီးမိူၼ်ၸိူင်ႉၼင်ႇ ပီႈၼွင်ႉလွႆဝႃႈ ပီႈၼွင်ႉပဢူဝ်းဝႃႈ ဢႃႇၶႃႇ လႃးႁူႇ လီႇသေႃး မူင်ႉမႅဝ်း ၸိူဝ်းၼႆႉၵေႃႈ တေလႆႈဝႃႈ ၸၢဝ်းၶိူဝ်းဢၼ်ယူႇၼႂ်းမိူင်းတႆးႁဝ်းၵေႃႈၼမ်။ ၵွပ်ႈၼၼ်လႄႈ ဢိင်ၼိူဝ်လွင်ႈပႅၵ်ႇလၢၵ်ႇၸိူဝ်းၼႆႉၼမ်ႁေ ပၼ်ႁႃၵေႃႈၼမ်။ ၼင်ႇႁိုဝ်တေဢမ်ႇမီးပၼ်ႁႃၵႂႃႇၶၢဝ်းၼႃႈႁေ ဢၼ်ပဵၼ်ပၼ်ႁႃၵၼ်ဝႆႉယူႇၸိူဝ်းၼၼ်ႉၵေႃႈ ၼင်ႇႁိုဝ်ပေႃးတေလူတ်းယွၼ်ႇလႆႈၼႆႁေ ၽူႈသိုဝ်ႇၶၢဝ်ႇတင်းလၢႆ ၼင်ႇႁိုဝ်ပေႃးတေ ပေႃးႁၢႆးငၢၼ်းၶၢဝ်ႇ ပေႃးတႅမ်ႈၶၢဝ်ႇ လၢတ်ႈၶၢဝ်ႇၸိူဝ်းၼႆႉ ၼင်ႇႁိုဝ်ပေႃးတေဢမ်ႇမီးတၢင်းၽိတ်းၼၼ်ႉ ႁဝ်းၶႃႈမီးယိူင်းဢၢၼ်းဢၼ်ၼၼ်ႉႁေၵေႃႈ ႁႂ်ႈလူတ်းယွၼ်ႇလွင်ႈပဵၼ်ပၼ်ႁႃႁေ ႁႂ်ႈၵမ်ႉထႅမ် ႁႂ်ႈပေႃး တႃႇတေယူႇသဝ်းၵၼ် ႁူမ်ႈၵၼ်ၵႂႃႇၶၢဝ်းၼႃႈၼၼ်ႉ လၢႆးငၢၼ်းၶၢဝ်ႇ ႁႂ်ႈမၼ်းၵႂႃႇၵၢင် ယႃႇႁႂ်ႈပဵၼ်ပၼ်ႁႃၼၼ်ႉၶႃႈဢေႃႈ။ ပၢင်သွၼ်ၼႆႉ ၸတ်းႁဵတ်းမိူဝ်ႈဝၼ်းထီႉ 14 လႄႈ 15 လိူၼ်တီႇသႅမ်ႇပႃႇ တႃႇၶၢဝ်းတၢင်း 2 ဝၼ်း တီႈႁူင်းႁႅမ်း 21st Century TGI ဝဵင်းလူင်တူၼ်ႈတီး။ ၵူၼ်းၼုမ်ႇၸိူဝ်းသူၼ်ၸႂ်သိုဝ်ႇၶၢဝ်ႇလႄႈ ၸိူဝ်းႁဵတ်းၵၢၼ်သိုဝ်ႇၶၢဝ်ႇ လၢႆလၢႆၸႄႈဝဵင်း မႃးၶဝ်ႈႁူမ်ႈလဵပ်ႈႁဵၼ်း မွၵ်ႈ 20 ၵေႃႉပၢႆ။ ဢေႃႈ ဢၼ်ၼႆႉႁူႉတႄႉၵေႃႈ မၼ်းတေပဵၼ်မိူၼ်ၸိူင်ႉဝႃႈ ႁဝ်းၶႃႈယႃႇပေၸပ်းၽၢႆႇ၊ ႁဝ်းၶႃႈတေလႆႈဢဝ်ပၵ်းပိူင် ၽူႈဢဝ်ၶၢဝ်ႇ ဢၼ်မီးၼမ်ႉၵတ်ႉ ၽူႈဢဝ်ၶၢဝ်ႇလီ ၼႂ်း 11 ၶေႃႈၼႃႇၼေႃႈ မႃးၸႂ်ႉ။ မိူၼ်ၸိူင်ႉဝႃႈ ႁဝ်းၶႃႈတႅမ်ႈၶၢဝ်ႇၽၢႆႇၼိုင်ႈယဝ်ႉ တႅမ်ႈၽၢႆႇၼိုင်ႈ ၶေႃႈမုၼ်းထႅင်ႈၽၢႆႇၼိုင်ႈၵေႃႈ ႁဝ်းၶႃႈလူဝ်ႇဢဝ်မႃးႁႂ်ႈလႆႈ၊ ႁဝ်းၶႃႈလူဝ်ႇသႂ်ႇတင်းသွင်ၽၢႆႇ။ ပေႃးၸိူင်ႉၼၼ်ၼႆ ႁဝ်းၶႃႈတေဢမ်ႇၸႂ်ႈဝႃႈသၢင်ႈပၼ်ႁႃ၊ တေဢမ်ႇလႆႈႁဵတ်းႁႂ်ႈပၼ်ႁႃၶိုၼ်ႈယႂ်ႇမႃး၊ မၼ်းတေပဵၼ်လၢႆးၵႄႈပၼ်ႁႃၵႂႃႇ လႆႈၸိူင်ႉၼၼ်ၶႃႈၼႃႇ။ တီႈပၢင်သွၼ်ၶၢဝ်းတၢင်း 2 ဝၼ်းၼႆႉ ဢုပ်ႇဢူဝ်းလႅၵ်ႈလၢႆႈ လွင်ႈပတိၶၢတ်ႈၼႂ်းမိူင်းမၢၼ်ႈလႄႈၼႂ်းမိူင်းတႆး၊ လွင်ႈသိုဝ်ႇၶၢဝ်ႇမိူင်းမၢၼ်ႈ၊ လွင်ႈၽူႈဢဝ်ၶၢဝ်ႇ လွင်ႈငမ်းယဵၼ်၊ လွင်ႈၸႂ်ႉတိုဝ်းၶေႃႈၵႂၢမ်းၼႂ်းသိုဝ်ႇၶၢဝ်ႇ ယႃႇႁႂ်ႈပဵၼ်မႃးလွင်ႈပတိၶၢတ်ႈ၊ လၢႆးႁႃတၢင်းၵႄႈႁႂ်ႈပတိၶၢတ်ႈလူတ်းယွမ်းလူင်း၊ လွင်ႈယဵတ်ႈမွၼ် ၸဵမ်ၸိူဝ်းၼႆႉ။ ဢၼ်ယူႇတီႈဢၼ်ပၢင်သွၼ်ၼႆႉႁေ လႆႈဝႃႈ တွၼ်ႈတႃႇတေႁၢႆးငၢၼ်းၶၢဝ်ႇၼႆႉ မၼ်းၵေႃႈၵမ်ႉၸွႆႈၶႃႈၶဝ်တင်းၼမ်ၼၼ်ႉၶႃႈၼႃႇၼေႃႈ။ ၼင်ႇႁိုဝ်ႁဝ်း ပေႃးဝႃႈႁဝ်းတေဢၢၼ်ႇၶၢဝ်ႇမႃး ႁဝ်းလူဝ်ႇလႆႈၵဵပ်းၶေႃႈမုၼ်းတင်းသွင်ၽၢႆႇ ႁႂ်ႈႁူႉတႄႉတႄႉၼႅတ်ႈၼႅတ်ႈသေ ၸင်ႇဢွၵ်ႇၶၢဝ်ႇ ၸိူင်ႉၼၼ်ၶႃႈၼႃႇၼေႃႈ။ ၼင်ႇႁိုဝ်မၼ်းတေဢမ်ႇၸပ်းၽင်ႇႁႃႉ မိူၼ်ၸိူင်ႉဝႃႈ ႁဝ်းဢဝ်ၶၢဝ်ႇတၢင်းၽၢႆႇႁေ ထႅင်ႈၽၢႆႇႁဝ်းဢမ်ႇလႆႈႁူႉပွင်ႇႁေ တေလူင်းၵႂႃႇၸိူင်ႉၼၼ်ၼႆ ၵူဝ်မၼ်း တေလႆႈဝႃႈ ႁိုဝ် တင်းသွင်ၽၢႆႇ ၵူဝ်လႆႈမီးလွင်ႈပၼ်ႁႃၵၼ် ၸိူင်ႉၼၼ်ၶႃႈ။ ၶႃႈႁဝ်းလႆႈႁူႉဝႃႈ ယွၼ်ႉသင်လႄႈ လႆႈပဵၼ်မႃးလွင်ႈပဋိပၵ်ႉၶၵၼ် ဝႃႈၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၼင်ႇႁိုဝ်တေဢမ်ႇလႆႈမီးလွင်ႈတႅၵ်ႇၸၢတ်ႈၵၼ် ၸိူင်ႉၼၼ်ၶႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းၸိူင်ႉၼႆၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁပ်ႉၶႃႈထႅင်ႈဝူင်ႈၼႆႉယူႇ။ ၶၢဝ်ႇမၢႆငဝ်းႁၢင်ႈသဵင်ႁဝ်းၶႃႈတႄႉ တူၺ်းလႆႈတီႈ ထီႇဝီႇ DVB သေဢမ်ႇၵႃး ၶဝ်ႈတူၺ်းလႆႈထႅင်ႈတီႈ ဝႅပ်ႉသၢႆႉ www.shannews.org ၼႆၶႃႈဢေႃႈ။ ၶႃႈယိင်းဢူႈမူၺ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပၼ်ပီႈၼွင်ႉႁဝ်းၶဝ် ယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။